ၶႃႈ ပဵၼ်ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်ဢွၵ်ႇထူဝ်ႇပႃႇ 26 ဝၼ်းပုတ်ႉ ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇ ဢၼ်ပဵၼ် ၸုမ်းဢူၺ်းလီသၢမ်ၸုမ်း တႅမ်ႈလိၵ်ႈပိုၼ်ၽၢဝ်ႇ ဝႃႈၶွင်ႇသီႇသိုၵ်းမၢၼ်ႈ မိူၵ်ႈမႆႈပူၼ်ႉပႅၼ် ႁဵတ်းတၢင်းၽိတ်းတေႃႇၸၢဝ်းၶိူဝ်းၵူၼ်း။ တႃႇပူတ်းမွတ်ႇပၢႆႈပၢၵ်ႈပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ ပဵၼ်လွင်ႈၵဵဝ်ႇတင်းမိူင်းႁူမ်ႈတုမ်ၼႆ PNFC ပိုၼ်ၽၢဝ်ႇ။ တီႈတူၼ်ႈတီး ၸုမ်း TPESU ပၼ်ၾၢင်ႉဝႃႈ ယႃႇလူင်လိုမ်းပႅတ်ႈ လွင်ႈသိုၵ်းမၢၼ်ႈမိူၵ်ႈမႆႈ ပေႉၵိၼ်ၶႃႈတၢႆၵူၼ်းမိူင်း။ ၶၢဝ်ႇၼႂ်းမိူင်းတႆး လႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်းလႄႈ ၵူၼ်းမိူင်းဢမ်ႇမီးတၢင်းၽိတ်း လႆႈလူႉတၢႆ ၼႂ်းၸႄႈဝဵင်းၽႃၵၢၼ်ႉၼၼ်ႉ ပဵၼ်တၢင်းႁဵတ်းမိူၵ်ႈမႆႈပူၼ်ႉပႅၼ် တၢင်းၽိတ်းတေႃႇၸၢဝ်းၶိူဝ်းၵူၼ်း ထၢင်ႇႁၢင်ႈလီၼႃႇၼႆ ၸုမ်းဢူၺ်းလီသၢမ်ၸုမ်း MNDAA၊ TNLA လႄႈ AA တႅမ်ႈဢွၵ်ႇဝႆႉၼႂ်းၶေႃႈပိုၼ်ၽၢဝ်ႇ။ ယူႇတီႈ KIA၊ KIO ၵေႃႈ ပိုၼ်ဢွၵ်ႇလိၵ်ႈၵဵဝ်ႇလူၺ်ႈပိူင်ပဵၼ်ၼႆႉသေဢမ်ႇၵႃး ယူႇတီႈမုၵ်ႉၸုမ်းလႄႈ ပုၵ်ႉၵူဝ်ႇၵူၼ်းၸိူဝ်းတႅမ်ႈလိၵ်ႈသူင်ႇမွင်ၸႂ်မႃးၵေႃႈ ဢဝ်ၵုင်ႇမုၼ်တႅမ်ႈမၢႆတမ်းဝႆႉယူႇ လႆႈႁူႉၼင်ႇၼၼ်။ တႃႇပူတ်းမွတ်ႇပၢႆႈပၢၵ်ႈပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ ပဵၼ်လွင်ႈၵဵဝ်ႇတင်းမိူင်းႁူမ်ႈတုမ်ၼႆ ၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC ပိုၼ်ၽၢဝ်ႇၵႂႃႇ မိူဝ်ႈဢွၵ်ႇထူဝ်ႇပႃႇ 25 ဝၼ်း။ ၵဵဝ်ႇလူၺ်ႈၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇယိုဝ်းသႂ်ႇ ၼႂ်းပၢင်ၸတ်းႁဵတ်းပွႆးၶွပ်ႈၶူပ်ႇပီ တီႈတပ်ႉၸုမ်း 9 KIA ပၢင်သဝ်းဢၼၼ်ႇပႃႇ ၸႄႈဝဵင်းၽႃၵၢၼ်ႉ မိူင်းၶၢင်ၼၼ်ႉ သိုၵ်းမၢၼ်ႈတိုၼ်းတင်ႈၸႂ်မီးယိူင်းဢၢၼ်း ၶႂ်ႈမိူၵ်ႈမႆႈၶႃႈတၢႆၵူၼ်းမိူင်းၼႆ ပႃးဝႆႉၼႂ်းၶေႃႈပိုၼ်ၽၢဝ်ႇ။ လွင်ႈဢၼ်လၢႆးႁဵတ်းၶွင်ႇသီႇသိုၵ်းမၢၼ်ႈ ဢမ်ႇမီးၸႂ်ၵူၼ်း မိူၵ်ႈမႆႈပိုတ်းယိုဝ်းၼၼ်ႉ လႆႈသၢၼ်ၶတ်းဢမ်ႇႁၼ်လီလႄႈ လၢႆးၼင်ႇၼႆ တိုၼ်းပဵၼ်လွင်ႈၽိတ်းပူၼ်ႉပႅၼ်တေႃႇမၢႆမီႈသိုၵ်း ဝႃႈၼႆ။ ဢဝ်ၵူၼ်းမိူင်းမၢတ်ႈပဵၼ်ၶဵၼ် ႁဵတ်းပဝ်ႉမၢႆယိူင်းယိုဝ်းတေႃႇလႄႈ ၸိူဝ်းလႆႈလူႉတၢႆမၢတ်ႇၸဵပ်းၵႂႃႇၼၼ်ႉ ပဵၼ်ဢၼ်လႆႈၶေႃးၶူမ်မွင်ၸႂ်ၸွမ်း ပေႃႈမႄႈပီႈၼွင်ႉ ၽူႈလႆႈလူႉသုမ်းၶဝ်တႄႉ ဝႃႈၼႆ။ ပူၼ်ႉမႃး သႅပ်ႇထႅမ်ႇပႃႇ 16 ဝၼ်း တီႈႁူင်းႁဵၼ်းလႅတ်းယႅတ်ႉၵူင်း ဝဵင်းတီႇပႄးယိၼ်း တိူင်းသၵႅင်း သိုၵ်းမၢၼ်ႈဢဝ်ႁိူဝ်းမိၼ်ပိုတ်းယိုဝ်းလုၵ်ႈဢွၼ်ႇၼၼ်ႉၵေႃႈ ပဵၼ်လၢႆးၽိတ်းပိူင်ႈၶွင်ႈမၢပ်ႇဢၼ်ၼိုင်ႈ ဝႃႈၼႆ။ ပိူဝ်ႈၼၼ် တႃႇဢဝ်လွင်ႈၶွင်ႇသီႇသိုၵ်းမၢၼ်ႈၼႆႉ ပဵၼ်ၵၢၼ်ၵူႈမိူင်းမိူင်း ၼႂ်းလုမ်ႈၾႃႉသေဢမ်ႇၵႃး တႃႇပူတ်းမွတ်ႇပၢႆႈပၢၵ်ႈပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉ ပဵၼ်လွင်ႈၵဵဝ်ႇတင်းမိူင်းႁူမ်ႈတုမ်ၼႆ ၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC ပိုၼ်ၽၢဝ်ႇၵႂႃႇၼင်ႇၼၼ်။ တီႈတူၼ်ႈတီး ပႅၵ်ႉသမ်ႉယွၼ်ႉလွင်ႈတၢင်းၵူဝ်လၢႆၽၢႆႇ ယၢပ်ႇၽိုတ်ႇတႃႇလုၵ်ႉၽိုၼ်ႉသေတႃႉ ယႃႇလူင်လိုမ်းပႅတ်ႈ လွင်ႈသိုၵ်းမၢၼ်ႈ မိူၵ်ႈမႆႈပေႉၵိၼ်ၶႃႈတၢႆၵူၼ်းမိူင်းၼႆ ၸုမ်းလုၵ်ႈႁဵၼ်းၸၼ်ႉငဝ်ႈ ၸႄႈဝဵင်းတူၼ်ႈတီး TPESU ပၼ်ၾၢင်ႉဢွၵ်ႇလိၵ်ႈၵႂႃႇ မိူဝ်ႈဢွၵ်ႇထူဝ်ႇပႃႇ 25 ဝၼ်း။ တၢင်းပတ်းပိုၼ်ႉမိူင်း ၵႂၼ်းဢၢႆယၢမ်းလုၵ်ႉ သဵင်ၵွင်ႈတႅၵ်ႇၼၼ်ႉ ၵူၼ်းမိူင်းဢမ်ႇမီးတၢင်းၽိတ်း ထုၵ်ႇၺႃးတီႉၺွပ်းၶႃႈတၢႆယူႇၵူႈဝၼ်းသေတႃႉ တီႈဝဵင်းတူၼ်ႈတီး ၼင်ႇဢမ်ႇမီးၽႂ်လုၵ်ႉၽိုၼ်ႉသင် လိူတ်ႈၵတ်းၵႂႃႇမူတ်း လႅပ်ႈႁၢင်ႈမိူၼ်ၼၼ်ဝႆႉၼႆ ပိုတ်ႇၼႄဝႆႉၼႂ်းၶေႃႈပိုၼ်ၽၢဝ်ႇ။ ပဵၼ်ႁိုဝ်သေတႃႉ ယႃႇလူင်လိုမ်းပႅတ်ႈ လွင်ႈသိုၵ်းမၢၼ်ႈမိူၵ်ႈမႆႈပေႉၵိၼ်ၶႃႈတၢႆၵူၼ်းမိူင်း လၢတ်ႈဝႆႉၼင်ႇၼၼ်။ လိူဝ်ၼၼ်ႉ ယူႇတီႈပေႃႈမႄႈၵူၼ်းမိူင်းၵေႃႈ တီႈဢမ်ႇလူဝ်ႇၸႂ်ႉၸၢႆႇသုင်းလၢႆၼၼ်ႉ ယႃႇၸႂ်ႉသေ ႁႂ်ႈဢွၼ်ၵၼ်ၸွႆႈထႅမ်ပၼ် ၼႂ်းၵၢၼ်လုၵ်ႉၽိုၼ်ႉသေၵမ်း မႅတ်ႉတႃႇပႃးဝႆႉၼႂ်းၶေႃႈပိုၼ်ၽၢဝ်ႇ။ ပူၼ်ႉမႃး ဢွၵ်ႇထူဝ်ႇပႃႇ 25 ဝၼ်း တီႈဝဵင်းၶျၢမ်းၺႃႇတႃႇသီႇ တိူင်းမၼ်းတလေး ၵူၼ်းၵဝ်ႈၵေႃႉ ပႃးၵွင်ႈပႃးလႅဝ်း ၶဝ်ႈၸူၼ်ႁၢၼ်ႉၶၢႆၽူင်း ဢၼ်ပိုတ်ႇဝႆႉ တီႈၽၢႆႇလင်ဢူးပွႃးၵူင်း ဝႃႈၼႆ။ ပိူင်ပဵၼ် ၶၢဝ်းၵၢင်ဝၼ်း 2 မူင်း ၸူၼ်ဢဝ်ၽူင်းၵႂႃႇ ၼႂ်းႁၢၼ်ႉမွၵ်ႈ 100 လုၵ်ႈပၢႆ ၸဝ်ႈႁၢၼ်ႉလၢတ်ႈၼႄၼင်ႇၼၼ်။ ၶၼ်ၽူင်းဢိင်ၼိူဝ်သႅၼ်း ၼိုင်ႈလုၵ်ႈ တႄႇမီး 2 သႅၼ် တေႃႇ 25 သႅၼ် လႆႈထုၵ်ႇၺႃးၸူၼ်ဢဝ်ၵႂႃႇ 150 လုၵ်ႈ။ ႁၢၼ်ႉၽူင်းထုၵ်ႇၺႃးၸူၼ်ၼၼ်ႉ မီးၽၢႆႇၸၢၼ်းၽြႃးလူင် ပဵၼ်တီႈၵူၼ်းၵိုၼ်းၶွၼ်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။